မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ AI ဝႃႈ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ လွင်ႈတူၺ်းထိုင်သုၼ်ႇလႆႈၵူၼ်း ယုပ်ႈယွမ်းလူင်းႁႅင်း။ ၸုမ်းတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း ၵူႈမိူင်းမိူင်း ပိုၼ်ၽၢဝ်ႇဝႆႉဝႃႈ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈၸိုင်ႈမိူင်းယဝ်ႉၼၼ်ႉ လွင်ႈတူၺ်းထိုင်သုၼ်ႇလႆႈသုၼ်ႇပဵၼ်ၵူၼ်း ယုပ်ႈယွမ်းလူင်းထိုင် ၸၼ်ႉႁၢဝ်ႈႁႅင်းဝႃႈၼႆ။ ၼႂ်းၽိုၼ်လိၵ်ႈလၢႆးငၢၼ်းၸုမ်း AI ပီ 2021 ၼၼ်ႉ ပႃးဝႆႉဝႃႈ ဝၢႆးသိုၵ်းမၢၼ်ႈယိုတ်းဢမ်ႇၼၢတ်ႈယဝ်ႉ သိုၵ်းမၢၼ်ႈလႄႈ ပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈ မီးလွင်ႈပိုတ်းယိုဝ်းၶႃႈယၢမ်ႈတၢႆ ၵူၼ်းမိူင်းၸိူဝ်းၼႄၵၢင်ၸႂ် သၢၼ်ၶတ်းသိုၵ်းမၢၼ်ႈ လူႉသဵင်ႈၵႂႃႇ 1000 ပၢႆယဝ်ႉသေ ၵူၼ်းမိူင်းၼပ်ႉႁူဝ်ႁဵင်ၵေႃႉ ထုၵ်ႇသိုၵ်းမၢၼ်ႈ ဢထမ်ႇမတီႉၺွပ်း ယဵတ်ႇၶွၵ်ႈ ဢဝ်တၢင်းၽိတ်းဝႆႉ။ လိူဝ်ၼၼ်ႉဢမ်ႇၵႃး သိုၵ်းမၢၼ်ႈၶဝ် ယင်းမီးလွင်ႈပူၼ်ႉပႅၼ် ၼိၵ်ႈၸၢၵ်ႈၵူၼ်းမိူင်း ၸိူဝ်းဢၼ်တီႉၺွပ်းၵႂႃႇၼၼ်ႉ ႁၢဝ်ႈႁႅင်း ထိုင်တီႈလႆႈလူႉသဵင်ႈသၢႆၸႂ်ၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ၸွမ်းၼႂ်းပိုၼ်ႉတီႈ ဢၼ်မီးပၢင်တိုၵ်း မိူၼ်ၼင်ႇပိုၼ်ႉတီႈၸၢဝ်းၶိူဝ်းၶဝ်ယူႇသဝ်းၼၼ်ႉၵေႃႈ သိုၵ်းမၢၼ်ႈဢမ်ႇၸႅၵ်ႇၽႄၸႅတ်ႈတူၺ်းလီလီသေ ယႃႉလူႉၶူဝ်းၶွင်ၵူၼ်းမိူင်း ၸုတ်ႇၽဝ်ႁိူၼ်းယေးၵူၼ်းမိူင်းၸိူဝ်းၼႆႉပႃးမိူၼ်ၵၼ်။ ၼႂ်းၵၢၼ်ၸွႆႈထႅမ်ၵူၼ်းပၢႆႈၽေး ဢၼ်လႆႈပႅတ်ႈႁိူၼ်းပႅတ်ႈယေးသေ ယွၼ်ႉသိုၵ်းမၢၼ်ႈၵေႃႇၵၢၼ်ႁၢႆႉ ၼႂ်းမိူင်းႁူမ်ႈတုမ်ၼၼ်ႉၵေႃႈ သိုၵ်းမၢၼ်ႈမီးလွင်ႈႁႄႉႁၢမ်ႈ ဢမ်ႇႁႂ်ႈၸုမ်းၸွႆႈထႅမ်ၶဝ် ၸွႆႈထႅမ်ထႅင်ႈလူးၵွၼ်ႇ။ ၸုမ်း AI ၵူတ်ႇထတ်းတူၺ်းငဝ်းႁၢင်ႈသဵင်ဝီႇတီႇဢူဝ်ႇ 50 ပၢႆယဝ်ႉ လႆႈႁၼ်ဝႃႈ ၼႂ်းဝၼ်းထီႉ 10 လိူၼ်မၢတ်ႉၶျ် ပီ 2022 သိုၵ်းမၢၼ်ႈယိုတ်းဢမ်ႇၼၢတ်ႈ မီးလွင်ႈၸႂ်ႉတိုဝ်းၶိူင်ႈယိပ်းၵွင်ႈၵၢင်ႇ ဢၼ်ၸႂ်ႉၼႂ်းပၢင်တိုၵ်းၼၼ်ႉ ၸႂ်ႉတိုဝ်းတေႃႇၵူၼ်းမိူင်းၼႄၵၢင်ၸႂ် ဢၼ်ဢမ်ႇမီးၶိူင်ႈယိပ်းသင်ၼႆယဝ်ႉ။ ၼွၵ်ႈလိူဝ်ၼၼ်ႉ သိုၵ်းမၢၼ်ႈဢဝ်ႁိူဝ်းမိၼ်ၽၢႆႇၵၢင်ႁၢဝ်သေ တိုၵ်းယိုဝ်းၼႂ်းပိုၼ်ႉတီႈမိူင်းယၢင်းလႅင်၊ မိူင်းယၢင်း၊ မိူင်းၶၢင်၊ မိူင်းၶျၢင်း၊ တိူင်းၸႄႈၵႅင်း၊ တိူင်းမၵူၺ်းလႄႈ တိူင်းတၼိၼ်းတႃႇရီႇ ၸိူဝ်းၼႆႉၼႆ လႆႈႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။